မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႁဵၼ်းလိၵ်ႈ 2022-2023 ဢၼ်လူင်ပွင်ၸိုင်ႈသိုၵ်းမၢၼ်ႈတေဢွၼ်ပိုတ်ႇၼၼ်ႉ ယူႇတီႈပေႃႈမႄႈလုၵ်ႈႁဵၼ်းၶဝ် မၢင်ၸိူဝ်းဢမ်ႇႁတ်းပွႆႇၵႂႃႇၶိုၼ်ႈႁဵၼ်း ယွၼ်ႉဝႃႈလႆႈမႆႈၸႂ်တႃႇလုၵ်ႈႁဵၼ်း ၽွင်းၵၢၼ်ဝၢၼ်ႈၵၢၼ်မိူင်းပႆႇၼိမ်သဝ်း။ ဢေႃႈ ပီတႄႉဢမ်ႇပဵၼ်ဝႆႉၼွင်ႉဢိူၺ်း ၵျွင်းမၢၼ်ႈတႄႉ ႁူၼ်တူၺ်းထႅင်ႈပီၼႆႉၵွၼ်ႇၼႆ ပီၼႃႈမႃးၸင်ႇၵွႆႈဝႆႉၼႆ။ ပေႃးႁဝ်းမႃးဝႆႉ ႁဝ်းမႃးဝႆႉၼႂ်းဝဵင်းဢႃႈ ၼွင်ႉဢိူၺ်း ႁဝ်းဢမ်ႇယူႇဝၢၼ်ႈၼွၵ်ႈၼေႃႈ။ ပေႃးဝႃႈပဵၼ်သိုဝ်ႈမဵဝ်းသိုဝ်ႈမဵဝ်းမႃးၼႆ ႁဝ်းတေၶိုၼ်းလႅၼ်ႈလူင်းမႃးႁပ်ႉမၼ်းၵေႃႈ တေယၢပ်ႇယူႇၼႆၵႂႃႇ ႁဝ်းဝူၼ်ႉမႃးၸိူင်ႉၼႆ။ ပေႃးဝႃႈပဵၼ်သိုဝ်ႈမဵဝ်းသိုဝ်ႈမဵဝ်းမႃး ပိူၼ်ႈၼႆႉ ပိူၼ်ႈယူႇၼႂ်းဝဵင်း ပိူၼ်ႈမႃးႁပ်ႉငၢႆႈ ႁဝ်းသမ်ႉယူႇဝၢၼ်ႈၼွၵ်ႈ ႁဝ်းတေလႅၼ်ႈမႃးႁပ်ႉၵမ်းလဵဝ် မၼ်းထႅဝ်လွၼ်ႉႁဝ်းၵမ်းလဵဝ် မႆႈၸႂ်ၸိူင်ႉၼၼ်ၵေႃႈမီးဢႃႈ ၼွင်ႉဢိူၺ်း မၼ်းဝႃႈလႆႈၼႆ ဝၢၼ်ႈမိူင်းတေႃႈလဵဝ်ၼေႃႈ။ သုၵ်ႉၵႃႈလႂ်ၵေႃႈသုၵ်ႉ ၶႂ်ႈပဵၼ်ႁၢင်ႈၵႃႈလႂ်ၵေႃႈပဵၼ်ႁႄႉ ၸိူင်ႉၼၼ်လႄႈ ပီႈဝႃႈ။ ပေႃႈမႄႈမၢင်ၸိူဝ်းတႄႉ ယွၼ်ႉၵူဝ်လုၵ်ႈဢွၼ်ႇသုမ်းၶၢဝ်းယၢမ်းၵေႃႈပိူင်ၼိုင်ႈ ၼင်ႇႁိုဝ်သၢႆမၢႆလၢႆးၸိုဝ်ႈလုၵ်ႈဢွၼ်ႇ တေၶဝ်ႈဝႆႉၼႂ်းႁွင်ႈၵၢၼ်ပၢႆးပိင်ႇၺႃႇလူင်ပွင်ၸိုင်ႈၵေႃႈပိူင်ၼိုင်ႈ တေပွႆႇၵႂႃႇၶိုၼ်ႈႁဵၼ်းယူႇၼႆၶႃႈ။ ပွႆႇယူႇၶႃႈ ၶိုၼ်ႈႁဵၼ်းဝႆႉတႄႉ ပေႃးဝႃႈၶဝ်ပိုတ်ႇၼႆတႄႉၵေႃႈ တေပွႆႇၶႃႈ။ တႄႉၵေႃႈ တီႈတႄႉၵေႃႈ ႁႂ်ႈၸီႇတႄႉၵေႃႈ ၸီႇၶႃႈ ႁႂ်ႈၸီႇၵမ်းၼေႃႈ တီႈတႄႉဢေႃႈ။ ပီၵၢႆၵေႃႈ ႁဵတ်းၼၼ်ၼႃႇၶႃႈ ၶိုၼ်ႈၶၢမ်ႈလိူၼ်ၼႆၵေႃႈ တီႈၵေႃႈ ၶွင်ၸိူင်ႉၼင်ႇဝႃႈ လႆႈၼၼ်ႉၼၼ်ႉၼေႃႈ လႄႈၵေႃႈ လႆႈၶိုၼ်း ၵွၼ်ႇပၼ်တၢင်းၼွၵ်ႈ ဢဝ်ဢွၵ်ႇ ယွၼ်ႉလႆႈ လႆႈတီႈၶႃႈ ၶိုၼ်ႈၵေႃႈ ၶိုၼ်ႈႁႂ်ႈမီးသဵၼ်ႈမၢႆၼႂ်းၶဝ် ႁဵတ်းၼၼ်ၸႂ်ႈၶႃႈ။ ဢေႃႈ တီႈပႆလႆႈဢၢပ်ႈယူႇဢေႃႈ။ 3 လိူၼ်ၼႆႉ လႆႈဢၢပ်ႈဝႆႉယူႇၶႃႈ။ ၵေႃႈလႆႈ လႆႈၵေႃႈမီးၼႂ်းၶဝ် ပေႃးဝႃႈပိုတ်ႇၼႆၵေႃႈ ပီၼႆႉၵေႃႈ ၵႃႈလႆႈတီႈလႆႈဢၢပ်ႈထႅင်ႈၼၼ်ႉၶႃႈၼေႃႈ။ တင်ႈတႄႇပီ 2019 တၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းမႃး ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ လႆႈပိၵ်ႉဢိုတ်းဝႆႉ။ ထိုင်မႃးပီ 2021 ဝၢႆးသိုၵ်းမၢၼ်ႈယိုတ်းမိူင်းမႃး သိုၵ်းမၢၼ်ႈၶိုၼ်းပိုတ်ႇတႃႇ 3 လိူၼ်ၵူၺ်း။ ထိုင်မႃးပီ 2022 သဵင်ႈလိူၼ်မေႇၼႆႉ သိုၵ်းမၢၼ်ႈတေဢၢၼ်းပိုတ်ႇၶိုၼ်းထႅင်ႈ။ ၼႆႉယူႇတီႈပေႃႈမႄႈလုၵ်ႈႁဵၼ်းၶဝ်တႄႉ မႆႈၸႂ်တႃႇႁူမ်ႇလူမ်ႈလုၵ်ႈႁဵၼ်း ၽွင်းတေၵႂႃႇၶိုၼ်ႈႁဵၼ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။